မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 23 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈၼႆႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈ ၵူတ်ႇထတ်း ႁူင်းႁဵတ်းၼိူဝ်ႉမူ။ ထႅင်ႈတွၼ်ႈၼိုင်ႈသမ်ႉ ယွၼ်ႉပိူဝ်ႈသင်လႄႈ ၼိူဝ်ႉမူၼႆႉ မၼ်းၵႃႈ ငဝ်းလၢႆးမၼ်းပဵၼ်ၸိူင်ႉႁိုဝ် တုမ်ႉယွၼ်ႈတေႃႇၽႂ်ၸိူင်ႉႁိုဝ်ၽွင်ႈ ၼႆၼၼ်ႉၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈထီႉ 4 ပီ 2025 တီႈပူၼ်ႉမႃးၼႆႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈလူင်းပိုၼ်ႉတီႈ ၵႂႃႇၵူတ်ႇထတ်း ႁူင်းႁဵတ်းမူတီႈၼိုင်ႈ ဢၼ်မီးဝႆႉယူႇတီႈ ပၢင်သိုဝ်ႉ မိူင်းၵွၵ်ႇ ၵုင်းထဵပ်ႈ ႁဵတ်းၼႆၶႃႈဢေႃႈ။ ဝၢႆးလင်သေ ၸဝ်ႈၼႃႈတီႈၶဝ် လႆႈႁပ်ႉတိူင်ႇလၢတ်ႈၼၼ်ႉၼႃႇၼေႃႈ ဝႃႈ ႁူင်းႁဵတ်းမူတီႈၼၼ်ႈၼၼ်ႉ ဢမ်ႇမီးၸိုဝ်ႈၼႆၼေႃႈ ဢမ်ႇမီးပၢႆႉ ဢမ်ႇမီးၸိုဝ်ႈ ယဝ်ႉၵေႃႈ ဢဝ်မူတီႈလႂ်မႃးၵေႃႈ ဢမ်ႇႁူႉ ႁဵတ်းၼႆၼေႃႈ။ ႁႄႉလႄႈ ၸွင်ႇမၼ်းလႆႈႁပ်ႉၶႂၢင်ႉႁိုဝ် သဵဝ်ႈဢၢႆမၼ်းၵေႃႈ သမ်ႉမဵၼ်ၼႃႇ ႁႄႉၵေႃႈ လွင်ႈမူတ်းသႂ်ၸိူဝ်းၼႆႉလူး ၸွင်ႇမၼ်းမူတ်းသႂ်ႁိုဝ် ပေႃးဝႃႈတူၺ်းၵေႃႈ မၼ်းမိူၼ်ၸိူင်ႉၼင်ႇဝႃႈ ဢမ်ႇပေႃးမူတ်းသႂ် ၵွပ်ႈပိူဝ်ႈဝႃႈ သဵဝ်ႈဢၢႆမၼ်းၵေႃႈ ၵျၢမ်းၼႃႇ ႁဵတ်းၼၼ်ၼေႃႈ။ ၵမ်းၼၼ်ႉ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေလႄႈ လႆႈမႃးၵူတ်ႇထတ်းတူၺ်း ၸိူင်ႉၼႆၼၼ်ႉၼႃႇၼေႃႈ။ ပေႃးဝႃႈမႃးၵူတ်ႇထတ်းယဝ်ႉၼႆၵေႃႈ လႆႈမႃးႁူပ်ႉထူပ်းႁၼ် ဢၼ်ပဵၼ်ၸဝ်ႈၶွင် ႁူင်းႁဵတ်းမူၼၼ်ႉႁေ ႁႄႉလႄႈ လႆႈႁူပ်ႉထူပ်းႁၼ် ၼိူဝ်ႉမူ တင်းသဵင်ႈတင်းမူတ်းၼႆႉ 7,500 ၵီႇလူဝ်ႇၶႃႈ။ တႃႇ 5,700 ၵီႇလူဝ်ႇတႄႉၵေႃႈ ႁူႉတီႈမႃးမၼ်းၶႃႈၼေႃႈ မီးလိၵ်ႈမီးလၢႆးဝႆႉယူႇ ၸိူင်ႉၼႆ။ ထႅင်ႈ 1,800 ၵီႇလူဝ်ႇတႄႉၵေႃႈ ဢမ်ႇႁူႉတီႈမႃးမၼ်းၼႃႇၼေႃႈ ဢမ်ႇမီးၽိုၼ်လိၵ်ႈ ဢၼ်ဢွၵ်ႇပဵၼ်တၢင်းၵၢၼ်ဝႃႈ မူၼႆႉ သိုဝ်ႉတီႈလႂ် လုၵ်ႉတီႈလႂ်မႃး ႁဵတ်းၸိူင်ႉၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၵူၼ်းတီႈပိူၼ်ႈႁဵတ်းၵႃႉႁဵတ်းၶၢႆၼႆႉ မၼ်းတေမီးၽိုၼ်လိၵ်ႈ ၽိုၼ်လၢႆး ဢေႇၵသၢၼ် ၵၢၼ်သိုဝ်ႉၵၢၼ်ၶၢႆၵၼ် ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းၼၼ်ႁႅဝ်လႄႈ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ လႆႈၵူတ်ႇထတ်းသေ လႄႈ ပၼ်တူတ်ႈတၢမ်ႇၼၼ်ႉၼႃႇၼေႃႈ။ သင်ၸိူဝ်ႉၼင်ႇဝႃႈ ၸဝ်ႈၼႃႈတီႈၶဝ် ၵူတ်ႇထတ်းႁၼ်ႁေဝႃႈ ၼိူဝ်ႉၸိူဝ်းၼႆႉၼႆႉ ၼိူဝ်ႉ 1,800 ၵီႇလူဝ်ႇၼၼ်ႉၼေႃႈ မၼ်းမီးၵွင်ႉ မၼ်းမီးၽေး မၼ်းမီးၸိူဝ်ႉမႅင်းဝႆႉ ဝႃႈသင်ဝႃႈၼႆၵေႃႈ ၸၢင်ႈၺႃးတူတ်ႈတၢမ်ႇတၢင်းၽိတ်းၶႃႈၼေႃႈ။ တူၵ်းၶွၵ်ႈဢမ်ႇပူၼ်ႉ 2 ပီလႄႈ မႂ်ငိုၼ်းဢမ်ႇပူၼ်ႉ 40,000 ဝၢတ်ႇ ဢမ်ႇၼၼ်ၵေႃႈ တင်းမႂ်ငိုၼ်းလႄႈ တင်းတူၵ်းၶွၵ်ႈ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ တေဢဝ်တူဝ်ယၢင်ႇၼိူဝ်ႉၼႆႉ ပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ သူင်ႇၵႂႃႇၸူးမေႃယႃၶဝ်သေ ႁႂ်ႈမေႃယႃၶဝ်ထတ်းဝႃႈ ၸွင်ႇမၼ်းမီးၸိူဝ်ႉမႅင်းသင် ၸွင်ႇမၼ်းလွတ်ႈၽေးႁႃႉ ၼိူဝ်ႉၸိူဝ်းၼႆႉ ႁဵတ်းၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈ လၢတ်ႈဝႃႈ လွင်ႈတၢင်းတီႈဢၼ်လႆႈလူင်းပိုၼ်ႉတီႈ ၵူတ်ႇထတ်းႁူင်းႁဵတ်းၼိူဝ်ႉမူ ပွၵ်ႈၵမ်းၼႆႉတႄႉၵေႃႈ ယိူင်းဢၢၼ်းၼင်ႇႁိုဝ် ၵူၼ်းဝၢၼ်ႈၵူၼ်းမိူင်း ဢၼ်သိုဝ်ႉၵိၼ်ၼိူဝ်ႉၸိူဝ်းၼၼ်ႉ ပေႃးတေလွတ်ႈၽေး ႁဵတ်းၼႆ ၵွပ်ႈပိူဝ်ႈဝႃႈ သင်ၸိူဝ်ႉၼင်ႇဝႃႈ ၵိၼ်မႅၼ်ႈၺႃးၼိူဝ်ႉ တီႈဢၼ်ဢမ်ႇႁူႉတီႈၵႂႃႇတီႈမႃးမၼ်း ပေႃးဝႃႈၼႆၸိုင် ဢမ်ႇသၢင်ႇထုၵ်ႇၼႆ မၼ်းတေၸၢင်ႈပဵၼ်ၽေး တွၼ်ႈတႃႇၵူၼ်းၵိၼ်မၼ်းလႆႈ ႁဵတ်းၼႆ။ ၵွပ်ႈၼၼ်လႄႈ ၵူၼ်းဝၢၼ်ႈၸိူဝ်းဢၼ်တေသိုဝ်ႉၵိၼ်ၼိူဝ်ႉမူ ၼိူဝ်ႉႁၢင်ႇသဵမ်ႇဝႃႈၵေႃႈ ႁႂ်ႈလႆႈထတ်းတူၺ်း တီႈၵႂႃႇတီႈမႃးမၼ်းလီလီသေ ၸင်ႇၵွႆႈသိုဝ်ႉၵိၼ်ၼႆ တေတိူဝ်းလွတ်ႈၽေး ဝႃႈၼႆၶႃႈဢေႃႈ။ တွၼ်ႈတႃႇၼိူဝ်ႉတီႈဢၼ်ၸဝ်ႈၼႃႈတီႈၶဝ်ၵုမ်းလႆႈ ဢၼ်ဢမ်ႇမီးၽိုၼ်လိၵ်ႈၽိုၼ်လၢႆး ယိုၼ်ယၼ်ပဵၼ်တၢင်းၵၢၼ်ၼၼ်ႉၼေႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ တေဢဝ်ၵႂႃႇၽဝ်ၽင်ပႅတ်ႈၼႆၼေႃႈ တေၶိုင်ၵၢၼ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းလွင်ႈမူဢိတ်းၼိုင်ႈၼေႃႈ။ မိူဝ်ႈလဵဝ်ၼႆႉ လႆႈငိၼ်းၶၢဝ်ႇငၢဝ်းဝႃႈ မူၼႆႉၵႃႈႁႅင်းၼႃႇၼႆၼေႃႈ ၸွင်ႇဝႃႈၼၼ်ၶႃႈ။ ၼႂ်းလိူၼ်ထူၼ်ႈထီႉ 4 ၼႆႉၶႃႈ ၵႃႈၶၼ်မူၼႆႉ ၶိုၼ်ႈ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၼႆၸိုင် ႁူဝ်ပၢၵ်ႇလႂ် 15% ၼႆၶႃႈဢေႃႈ။ ၵႃႈၶၼ်မူၼႂ်းဝၼ်းမိူဝ်ႈၼႆႉၼႆႉ ပေႃးဝႃႈပဵၼ်မူၼိူဝ်ႉလႅင်ၶႃႈၼေႃႈ 1 လူဝ်ႇၼႆႉ ပဵၼ်ၵႂႃႇ 140 ပၢႆ ၸိူင်ႉၼႆယဝ်ႉ။ ပေႃးဝႃႈပဵၼ်မူသၢမ်ၸၼ်ႉသမ်ႉ 1 လူဝ်ႇၼႆႉ 203 ဝၢတ်ႇ ၸိူင်ႉၼႆၼႆၶႃႈဢေႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈမူၵႃႈၶၼ်ယႂ်ႇၵႃႈၶၼ်လူင်ၼႆႉတႄႉၵေႃႈ ၶေႃႈထီႉၼိုင်ႈၼႆႉ ၵွပ်ႈပိူဝ်ႈဝႃႈ ၾိင်ႈၾႃႉရႃႇသီႇၼႆႉ မၼ်းႁွၼ်ႉႁႅင်းၼႃႇ။ လိူၼ်ထူၼ်ႈထီႉ 3 လႄႈ လိူၼ်ထူၼ်ႈထီႉ 4 ၼႆႉ မၼ်းႁွၼ်ႉႁႅင်းၼႃႇၼႆသေလႄႈ မၼ်းႁဵတ်းႁႂ်ႈမူၼႆႉ ၼၢၼ်းယႂ်ႇၼႆၶႃႈဢေႃႈ။ ၶေႃႈထီႉသွင်ၶႃႈ မၼ်းၶိုၼ်ႈၶၼ်မၼ်း ႁဵတ်းၸိူင်ႉၼႆၶႃႈဢေႃႈ။ ပေႃးႁဝ်းမႃးတူၺ်းမိူဝ်ႈလဵဝ်ၼႆႉ သင်ၵေႃႈၶိုၼ်ႈယူႇယဝ်ႉၼၼ်ႉၼႃႇၼေႃႈ။ ၼႂ်းၼၼ်ႉ ၸိူင်ႉၼၼ်ၼင်ႇၵဝ်ႇ ၼိူဝ်ႉမူၵေႃႈၶိုၼ်ႈၶၼ်မၼ်းမိူၼ်ၵၼ်။ ၶေႃႈထီႉသၢမ်ၼႆႉၵေႃႈ ၵူၼ်းဢၼ်ၵိၼ်မၼ်းၼႆႉ တိူဝ်းၼမ်မႃးၼႆၶႃႈဢေႃႈ။ ၶၢဝ်းၶိဝ်းၼႆႉသမ်ႉ မၼ်းတေမီးပွႆးသွၼ်းၼမ်ႉလိူၼ်ႁႃႈႁႃႈ ပွႆးႁူပ်ႉထူပ်းၵၼ်ႁႃႈသင်ႁႃႈၼႆႉ မၼ်းမီးပွႆးၼမ်ၵေႃႈ မီးၵူၼ်းသိုဝ်ႉမူၼမ်ၸိူင်ႉၼႆ။ ၵမ်းၼႆႉ ၶေႃႈထီႉသီႇၶႃႈ ၵူၼ်းလဵင်ႉမူ မိူၼ်ၸိူင်ႉၼင်ႇ ၵူၼ်းဝၢၼ်ႈၶဝ် တီႈလဵင်ႉမူ ဢၼ်ယွႆႈမၼ်းၼေႃႈ 10 တူဝ် 20 တူဝ် ဝႃႈသင်ဝႃႈ ၸိူင်ႉၼႆၵေႃႈ ပိူၼ်ႈၵိုတ်းၵၢၼ်ၵိုတ်းငၢၼ်းၵႂႃႇလႄႈ ၸိူင်ႉၼႆၵေႃႈ ပႃးႁဵတ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈ ၶၼ်မူၶိုၼ်ႈၸိူင်ႉၼႆၼႆႉ သမ်ႉတေမီးၽွၼ်းတုမ်ႉယွၼ်ႈတေႃႇၽႂ်၊ မီးၽွၼ်းတုမ်ႉယွၼ်ႈတေႃႇၵူၼ်းႁဵတ်းၵၢၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၵူၼ်းလဵင်ႉမူ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ထီႉသွင်ၼႆႉၵေႃႈ မႄႈၵႃႉဢၼ်ၶၢႆမူၼေႃႈ ဢၼ်ၵႂႃႇသိုဝ်ႉမႃးသမ်ႉၵႃႈ ပေႃးၶၢႆၶိုၼ်းၵႃႈၵေႃႈ ၵူၼ်းသိုဝ်ႉသမ်ႉလူတ်းယွမ်းဢေႇလူင်းမႃး ၸိူင်ႉၼႆဢေႃႈ လႆႈႁပ်ႉၽွၼ်းတုမ်ႉယွၼ်ႈမိူၼ်ၵၼ်သဵင်ႈမူတ်း ႁဵတ်းၼႆၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ ၵူၼ်းၵႃႉၵူၼ်းၶၢႆၶဝ်ၵေႃႈ ဢမ်ႇသင်ထုၵ်ႇၵေႃႈ ၸၢင်ႈသုမ်းတိုၼ်းလၢင်းမၼ်းလႆႈ ၵွပ်ႈပိူဝ်ႈဝႃႈ မၼ်းၶၼ်မၼ်းၵႃႈၶႃႈၼေႃႈ သိုဝ်ႉမႃးယဝ်ႉ ၶၢႆဢမ်ႇလႆႈႁႃႉသင်ႁႃႉ ႁဵတ်းၼႆၼေႃႈ။ မႃးထႅင်ႈၶႃႈ ၵူၼ်းၶၢႆမူၼႂ်းၵၢတ်ႇၼႂ်းႁၢင်ႈၸိူဝ်းၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈၶႃႈ။ ၸိူင်ႉၼင်ႇဝႃႈၵႂႃႇမိူဝ်ႈၵႆႈၶႃႈၼေႃႈ တူၼ်ႈထုၼ်းမၼ်းသမ်ႉသုင် မူသမ်ႉၵႃႈ ၶၢႆၵေႃႈယၢပ်ႇ ၵူၼ်းၵေႃႈဢမ်ႇပေႃးသိုဝ်ႉၼႃႇ ပေႃးဝႃႈမၼ်းၵႃႈၼႆ ပိူၼ်ႈၵေႃႈပိၼ်ႇၵႂႃႇသိုဝ်ႉၵိၼ်ၼိူဝ်ႉတၢင်ႇမဵဝ်းပႅတ်ႈ ႁဵတ်းၼႆဢေႃႈ။ ပေႃးဝႃႈပဵၼ်ပေႃႈၵႃႉမႄႈၶၢႆ တီႈပိူၼ်ႈၶၢႆၸွမ်းၵၢတ်ႇၼၼ်ႉၶႅၼ်းၼႃႇၶႃႈၼေႃႈ သမ်ႉလူဝ်ႇလႆႈပၼ်ၵႃႈၸဝ်ႈ ၵႃႈၶၢတ်ႈမၼ်း ၵႃႈၾႆး ၵႃႈၼမ်ႉ ႁဵတ်းၼႆထႅင်ႈ ႁဵတ်းၼႆၼေႃႈ။ ၵမ်းၼႆႉ တွၼ်ႈတႃႇၵူၼ်းတီႈဢၼ်ႁဵတ်းၼိူဝ်ႉမူ တၢင်ႇၸိူဝ်ႉတၢင်ႇမဵဝ်းၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈမိူၼ်ၵၼ်ၼႆၶႃႈၼေႃႈ။ မိူၼ်ၼင်ႇမၢင်ၵေႃႉ ဢဝ်ၼိူဝ်ႉမႃးႁဵတ်းပဵၼ်ၼိူဝ်ႉယွင်းဝႃႈ ၼိူဝ်ႉႁႅင်ႈဝႆႉလႆႈႁိုင်လႄႈ ၸိူဝ်းၼႆႉၼႆႉ ဢၼ်ၼႆႉၵေႃႈ လႆႈသိုဝ်ႉၵႃႈသေ ပေႃးမႃးႁဵတ်းၶၢႆယဝ်ႉ ပေႃးၶၢႆမိူၼ်ၵဝ်ႇၵေႃႈ မၼ်းလႆႈၼမ်ႉမျၢတ်ႈသင်ယဝ်ႉ ပေႃးၶိုၼ်ႈၵႃႈၵေႃႈ ၵူၼ်းသိုဝ်ႉမၼ်းၵေႃႈ လူတ်းယွမ်း ႁဵတ်းၼႆဢေႃႈ။ ၵမ်းၼႆႉ ၶေႃႈထီႉသီႇၶႃႈ လၢၼ်ႉတၢင်းၵိၼ်ၼေႃႈ လၢၼ်ႉမူၵထႃႉၶဝ်သင်ၶဝ် ၸိူဝ်းၼႆႉၼႆႉ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ ႁဵတ်းၼႆၼေႃႈ။ ၵွပ်ႈပိူဝ်ႈဝႃႈ ၶဝ်သမ်ႉလူဝ်ႇသိုဝ်ႉမူၵႂႃႇ ၸိူင်ႉၼႆ ၼႆႉ မူသမ်ႉမႃးၵႃႈ ႁဵတ်းၼႆႁေ ၼႆႉၵေႃႈ ႁူပ်ႉထူပ်းတၢင်းယၢပ်ႇၽိုတ်ႇယဝ်ႉၼႆၼေႃႈ။ ၵူၼ်းတီႈဢၼ်လႆႈၸႂ်ၵိၼ်မူ မူၵထႃႉဝႃႈ ၶျႃးပူးဝႃႈ သင်ဝႃႈ ၸိူဝ်းၼႆႉ ပဵၼ်ၼိူဝ်ႉမူ ႁဵတ်းၼႆၼၼ်ႉၼႃႇၼေႃႈ ၼိူဝ်ႉမူၼမ်ၼႃႇ ဢၼ်တီႈပိူၼ်ႈၵိၼ်ၼႆႉ ႁဵတ်းၼႆ မိူဝ်ႈလဵဝ် ၶၼ်မၼ်းသမ်ႉမႃးၶိုၼ်ႈ ႁဵတ်းၼႆႁေလႄႈ မီးၽွၼ်းတုမ်ႉယွၼ်ႈတေႃႇၵူၼ်း တင်းၼမ်တင်းလၢႆယဝ်ႉၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈ သုၼ်ဝိၸႆးၵသိၵွၼ်းထႆး တၢင်ႇဝႆႉၼႆၶႃႈဢေႃႈ။ ပိုၼ်ႉတီႈဢၼ်ပီႈၼွင်ႉႁဝ်းၶႃႈ ယူႇသဝ်းဝႆႉယူႇမိူဝ်ႈလဵဝ်ၼႆႉၶႃႈ လူဝ်ႇပဵၼ်ႁိုဝ်ၽွင်ႈၶႃႈ ၶၼ်ၼိူဝ်ႉမူ ၸွင်ႇမၼ်းၵႃႈၶႃႈႁႃႉ။ ၵေႃႈၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ ၶႂ်ႈပၼ်ၾၢင်ႉတိူၼ်ထိုင်ပၼ်ပီႈၼွင်ႉႁဝ်းၶႃႈၼေႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈၵေႃႈသိုဝ်ႉၼိူဝ်ႉမူ တီႈဢၼ်ၶၼ်မၼ်းထုၵ်ႇမၼ်းပေႃး တီႈဢၼ်ပိူၼ်ႈမႃးၶၢႆပၼ်ႁဝ်းလႄႈ ၸိူင်ႉၼႆၼႆႉ ဢၼ်ၼႆႉၵေႃႈ ႁႂ်ႈလႆႈသတိပႃးဢိတ်းၼိုင်ႈၼေႃႈ။ ဢမ်ႇသင်ထုၵ်ႇၵူဝ်ၺႃးသိုဝ်ႉၺႃးမူ ဢၼ်တီႈမၼ်းသဵင်ႈၵႂႃႇယဝ်ႉႁေ ပိူၼ်ႈမႃးႁဵတ်းၼိူဝ်ႉႁေ သိုပ်ႇၶၢႆ မူတီႈပဵၼ်ယေႃးၵႃႇတၢင်းပဵၼ် ဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ။ ၵေႃႈႁႂ်ႈလႆႈသတိၵၼ်ပႃးၼႂ်းတွၼ်ႈၼႆႉၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။